ဢေႃႈၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ တႆးၵေႃႉတႆးသေႈႁဝ်းၶဝ် တင်းသဵင်ႈၼႆႉၶႃႈၼေႃႈ။ ၵေႃႈဝၼ်းမိူဝ်ႈၼႆႉၵေႃႈ ဝၼ်းထီႉ 28 လိူၼ်ထီႉ 12 ပီ 2021 ၼႆႉၶႃႈၼေႃႈ။ ၵေႃႈမီးလၢႆလၢႆလွင်ႈ လၢႆလၢႆမဵဝ်းၶႃႈၼေႃႈ မႃးတေႃႇတႆႇၶႆႈၼႄၵၼ်ၼႆႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ တီႈလႆႈယိၼ်း လႆႈထွမ်ႇ လႆႈႁၼ်မႃးၼႆႉၶႃႈၼေႃႈ။ ၵေႃႈဢမ်ႇၸႂ်ႈဝႃႈ တေမႃးလၢတ်ႈလွင်ႈၶၢဝ်ႇမဵဝ်းလဵဝ်ၶႃႈၼေႃႈ။ ၵေႃႈလၢႆလွင်ႈလၢႆမဵဝ်း ၵူႈၸိူဝ်ႉၵူႈဝၼ်း လွင်ႈၵၢၼ်လွင်ႈငၢၼ်း လွင်ႈႁႃၵိၼ်လဵင်ႉတွင်ႉ ၵူႈမိူဝ်ႈၵူႈဝၼ်းၶႃႈၼေႃႈ။ လွင်ႈၶၢဝ်ႇလွင်ႈငၢဝ်းၵေႃႈ ပႃးဢိတ်းဢွတ်းၼႆႉၶႃႈၼေႃႈ တီႈႁပ်ႉႁူႉမႃးၶႃႈၼေႃႈ။ တႄႉႁႃႉ ဢမ်ႇတႄႉႁႃႉ မႅၼ်ႈႁႃႉ ဢမ်ႇမႅၼ်ႈႁႃႉၼႆၵေႃႈ ၶႂ်ႈႁႂ်ႈပီႈၼွင်ႉတႆးၵေႃႉတႆးသေႈၶဝ် ၸွႆႈၵၼ်ထတ်းသၢင်တူၺ်းၼႆႉၶႃႈၼေႃႈ။ ႁူဝ်ၶေႃႈထီႉၼိုင်ႈၵေႃႈ ၶႂ်ႈမႃးလၢတ်ႈထိုင်ၶႃႈၼေႃႈ မိူၼ်ၼင်ႇၼႂ်းသူဝ်ႇသျႄႇမီႇတီႇယႃႇၶႃႈၼေႃႈ တင်းၼမ်တင်းလၢႆၼႆႉၶႃႈၼေႃႈ။ ဢမ်ႇဝႃႈၼႂ်းတိၵ်ႉတွၵ်ႉ ဢမ်ႇဝႃႈၼႂ်းၾဵတ်ႉ ဢမ်ႇဝႃႈၼႂ်းၽဵတ်ႉ ဢမ်ႇဝႃႈၼႂ်းယူႇထုပ်ႉၶႃႈၼေႃႈ လၢႆလွင်ႈလၢႆတၢင်း လၢႆတီႈလၢႆမဵဝ်းၼႆႉၶႃႈၼေႃႈ။ ၵဵဝ်ႇၵပ်းလွင်ႈပီႈၸၢႆးတႆးဢွၼ်ႇၼႆႉၶႃႈၼေႃႈ ၵေႃႈၶႃႈၵေႃႈမႃးတေႃႇတႆႇၶႆႈၼႄဢိတ်းဢွတ်းၼႆႉၶႃႈၼေႃႈ။ ၵေႃႈဢမ်ႇၸႂ်ႈၶႂ်ႈဝႃႈ ဢမ်ႇၸႂ်ႈၶႂ်ႈၼႄ ဢမ်ႇၸႂ်ႈၶႂ်ႈတိုၵ်းသူၼ်း ၶႂ်ႈႁႂ်ႈၵိုတ်းၼႆႉၶႃႈၼေႃႈ။ လွင်ႈသႄႉလွင်ႈၼႄ တႆးႁဝ်းၼႆႉၶႃႈၼေႃႈ ၵေႃႈဢမ်ႇဝႃႈတပ်ႉသိုၵ်းတၢင်းလႂ်ၶႃႈၼေႃႈ ၵေႃႈပေႃႈမႄႈၵူၼ်းမိူင်းၵေႃႈႁၵ်ႉၶႃႈၼေႃႈ။ ဢမ်ႇဝႃႈလုၵ်ႈႁဝ်းတေၵႂႃႇယူႇတၢင်းလႂ် ဢမ်ႇဝႃႈလုၵ်ႈႁဝ်းတေၵႂႃႇယူႇၽၢႆႇၶူဝ်းလၢႆးႁႃႉ ဢမ်ႇၼၼ်ၼေႃႈ လုၵ်ႈႁဝ်းတေၵႂႃႇယူႇၽၢႆႇၶူဝ်းၶဵဝ်ႁႃႉၼႆ ပေႃႈမႄႈၵူၼ်းမိူင်းမၼ်းဢမ်ႇၸၢင်ႈလိူၵ်ႈၶႃႈ။ လုၵ်ႈမၼ်းယူႇတၢင်းလႂ်ၵေႃႈ ႁူဝ်ၸႂ်မၼ်းၵေႃႈ တိုၼ်းတေယူႇတၢင်းၼၼ်ႉၶႃႈၼေႃႈ။ ဢမ်ႇဝႃႈယူႇၽၢႆႇၽိတ်းႁႃႉ ၽၢႆႇထုၵ်ႇႁႃႉ ၵေႃႈလုၵ်ႈမၼ်းယူႇတၢင်းလႂ်ၵေႃႈ မၼ်းၵေႃႈ ၸႂ်မၼ်းၵေႃႈၵႂႃႇတၢင်းၼၼ်ႉၶႃႈၼႃႇၼေႃႈ။ ၵေႃႈၼၼ်ႉၶႃႈ ၶႂ်ႈမႃးတိုၵ်းသူၼ်း ၶႂ်ႈမႃးမွၵ်ႇထိုင်ၶႃႈၼေႃႈ ပီႈတႆးဢွၼ်ႇႁဝ်းၼႆႉၶႃႈၼေႃႈ ႁႂ်ႈၵိုတ်းၼႆႉၶႃႈၼေႃႈ။ ဢမ်ႇႁူႉၸၵ်းတၢင်း ဢမ်ႇႁူႉၸၵ်းၵၼ်ပဵၼ်သုၼ်ႇတူဝ်ၶႃႈၼေႃႈ။ မိူဝ်ႈပီႈတႆးဢွၼ်ႇႁဝ်းတေၸႃႉလၢတ်ႈၶၢဝ်ႇၵေႃႈ ၶႃႈၵေႃႈၵမ်ႉထႅမ်ပၼ်ႁႅင်းၶႃႈၼေႃႈ။ ၶႃႈယၢမ်ႈထူဝ်းႁႃပီႈတႆးဢွၼ်ႇၵမ်းသိုဝ်ႈၶႃႈ မၢႆၽူင်းၶႃႈတိုၵ်ႉၸႂ်ႉယူႇတေႃႇထိုင်မိူဝ်ႈလဵဝ်ၶႃႈၼေႃႈ။ ၶႃႈယၢမ်ႈထူဝ်း ယၢမ်ႈဢုပ်ႇ ယၢမ်ႈၵမ်ႉထႅမ်ၶႃႈၼေႃႈ ယၢမ်ႈၸွႆႈထႅမ်ၶႃႈ။ မိူဝ်ႈၼၼ်ႉတိုၵ်ႉ ပီႈတႆးဢွၼ်ႇႁဝ်း တိုၵ်ႉတေၶိုၼ်ႈလွႆတႆးလႅင်းၶႃႈၼေႃႈ ပီမႂ်ႇတႆးၶႃႈၼႃႇၼေႃႈ တိုၵ်ႉတေၶိုၼ်ႈလွႆတႆးလႅင်း ၵႂႃႇယူႇၸွမ်းယုမ်ႇၸွမ်းယွမ်ႇ ၵႂႃႇယူႇၸွမ်းသႃႇလႃႇၶၢင်ႈတၢင်းၸိူဝ်းၼၼ်ႉၶႃႈၼေႃႈ။ လၢတ်ႈ ႁဝ်းၵေႃႈ ၶိုၼ်ႈမႃးပဵၼ်ၵေႃႉ ပဵၼ်ၶႂ်ႈဝႃႈပဵၼ်ၵေႃႉလႅၵ်ႈလႅၵ်ႈၶႃႈၼေႃႈ ၶိုၼ်ႈမႃးၵွၼ်ႇပီႈသႅၼ်ပၢႆးၶဝ်ၸိူဝ်းၼႆႉၵွၼ်ႇၶႃႈၼေႃႈ ပီႈတႆးဢွၼ်ႇၼေႃႈ ၶဝ်ၵိူတ်ႇၶိုၼ်ႈမႃးၽွမ်ႉၽွမ်ႉၵၼ်ၶႃႈၼေႃႈ။ မိူဝ်ႈၼၼ်ႉၼႃႇ ပီႈတႆးဢွၼ်ႇၼၼ်ႉ တေလင်ၶိုၼ်ႈမႃးႁႅင်းၼႃႇၶႃႈၼေႃႈ ၸူင်ႈၼၼ်ႉၼေႃႈ ၵေႃႈဢမ်ႇၽႂ်ပၼ်ႁႅင်း ဢမ်ႇၽႂ်ၵမ်ႉထႅမ်ၶႃႈၼေႃႈ။ ၵေႃႈတင်ႈတႄႇၼၼ်ႉမႃးၵေႃႈ လႄႈၵေႃႈမႃး မိူၼ်ၸိူင်ႉၵူၼ်းႁဝ်း ပေႃးမီးၵူၼ်းယွင်ႈ ပေႃးမီးၵူၼ်းပၼ်ႁႅင်းၼမ်ၼမ်ဢႃႈ မိူၼ်ၸိူင်ႉၵူၼ်းႁဝ်း မၼ်းမိူၼ်ၸိူင်ႉသုင်ၶိုၼ်ႈ သုင်ၶိုၼ်ႈဢႃႈ မိူၼ်ၸိူင်ႉမီး FC မီးၵူၼ်းပၼ်ႁႅင်းၸိူင်ႉၼၼ်ၶႃႈၼႃႇၼေႃႈ။ ၵေႃႈၵူၼ်းႁဝ်းမၼ်းတေ မီးၵေႃႉၼႆႉၵေႃႈ ဢမ်ႇပဵၼ်သင် မီးထႅင်ႈတၢင်ႇၵေႃႉ တင်းၼမ်တင်းလၢႆ ၶၢႆႉၶၢႆႉပဵၼ်ၸိူင်ႉၼၼ်ၼႃႇ ၵူၼ်းႁဝ်းမၼ်း လႄႈၵေႃႈ ၵဵဝ်ႇၵပ်းမႃးႁဵတ်း ၵဵဝ်ႇၵပ်းလွင်ႈဝတ်းလွင်ႈဝႂ်တႆးႁဝ်းၸိူင်ႉၼႆၶႃႈၼေႃႈ။ ၵေႃႈၼၼ်ႉၼႃႇ မၼ်းၸိုဝ်ႈသဵင်မၼ်းလူႉမၼ်းၼဝ်ႈၵႂႃႇမိူဝ်ႈၼၼ်ႉၶႃႈၼေႃႈ။ ၵေႃႈပီႈၼွင်ႉတႆးႁဝ်း ၸၢၼ်ႈယူႇၵဵင်းမႆႇတႄႉ တေႁူႉလီလိူဝ်ပိူၼ်ႈၼႆၶႃႈၼေႃႈ။ လႄႈၵေႃႈ တီႈႁဝ်းပၼ်ႁႅင်းႁႅင်းၼႃႇၼႆၶႃႈၼေႃႈ မိူဝ်ႈၶဝ်ၶိုၼ်ႈလွႆတႆးလႅင်းၶႃႈ တီႈၵမ်ပႃႉႁေ ၵမ်ၸွမ်ပိဝ်ႁေ ၵမ် ဢူဝ်ႈ ႁွင်ႉပီႈၼွင်ႉတႆးႁဝ်းမႃး ၵူႈဝဵင်းၵူႈဝဵင်းႁေမႃး ႁႂ်ႈတပ်ႉသိုၵ်းသွင်တပ်ႉသိုၵ်းၼႆႉ ႁူမ်ႈႁွမ်းၵၼ် ၸိူင်ႉၼၼ်ၸိူင်ႉၼႆ။ မိူဝ်ႈၼၼ်ႉၼႃႇ ႁဝ်းၵူၼ်းမိူင်းယူႇတၢင်းမိူင်းထႆးၼႆႉ ႁဝ်းၵေႃႈၶႂ်ႈၶိုၼ်ႈၶႃႈ ႁဝ်းၶႂ်ႈပၼ်ႁႅင်းၶႃႈၼေႃႈ ႁဝ်းၸွႆႈထႅမ် ၸွႆႈထႅမ်တင်းႁႅင်းတူဝ်ႁႅင်းၸႂ် ႁႅင်းငိုၼ်းၵေႃႈၸွႆႈ ၼၼ်ႉၼႃႇ ႁဝ်းၸႂ်ယႂ်ႇတႄႉၶႃႈ မိူဝ်ႈၼၼ်ႉၼေႃႈ ဢမ်ႇမီးၽႂ်ႁဵတ်းလႆႈၸိူင်ႉၼင်ႇၶဝ်ၶႃႈၼေႃႈ ၶဝ်ႁဵတ်းလႆႈ ၶဝ်တိူင်ႇၵၢဝ်ႇလႆႈ ၶဝ်ႁတ်းဢုပ်ႇႁတ်းလၢတ်ႈ ၶဝ်ႁတ်းတိုၵ်းသူၼ်း မိူဝ်ႈၼၼ်ႉႁဝ်းပၼ်ႁႅင်းတႄႉတႄႉၶႃႈ ၵူၺ်းၼႃႇ မိူဝ်ႈလဵဝ်ၵေႃႈ ပီႈၼွင်ႉတႆးႁဝ်းတင်းၼမ်တင်းလၢႆၶႃႈၼေႃႈ ဢွၼ်ၵၼ်လႃႇ ဢွၼ်ၵၼ်ဝႃႈ မိူၼ်ၼင်ႇဝႃႈၶႃႈၼႃႇၼေႃႈ ဝႃႈပိူၼ်ႈဝႃႈႁဝ်းၶႃႈၼေႃႈ ပိူၼ်ႈလႆႈယိၼ်းၵႂၢမ်းၸိူင်ႉၼၼ်ၼႃႇ မၼ်းယူႇၽၢႆႇလႂ်ၽၢႆႇၼိုင်ႈ ယူႇၽၢႆႇလႂ်ၽၢႆႇၼိုင်ႈၶႃႈလႄႈ ၽၢႆႇလႂ်ထုၵ်ႇ ၽၢႆႇလႂ်မႅၼ်ႈ ဢမ်ႇႁူႉ ပေႃးဢမ်ႇထုၵ်ႇၽၢႆႇၵေႃႈ ၵႂႃႇႁႃၽၢႆႇ မိူၼ်ၼင်ႇၽွမ်ႉတီႈတေၵျွၵ်ႉလႆႈတႃႇသေႇ မိူၼ်ၼင်ႇၸဝ်ႈသိူဝ်ထႅၼ်းဝႃႈၼၼ်ႉၶႃႈၼႃႇ လူဝ်ႇပဝ်ႇ မေႃပဝ်ႇပဝ်ႇသုတ်းသုတ်း မၼ်းပဵၼ်ၸိူင်ႉၼၼ်ပႅတ်ႈၶႃႈၼေႃႈ။ ၽိတ်းလႄႈယဝ်ႉ ထုၵ်ႇလႄႈယဝ်ႉၵေႃႈ တိုၵ်ႉၵႂႃႇယူႇၽၢႆႇပိူၼ်ႈ မၼ်းၵေႃႈဢမ်ႇၸႂ်ႈၶႃႈၼေႃႈ။ ႁဝ်းၵေႃႈလူဝ်ႇလႆႈလိူၵ်ႈၶႃႈၼေႃႈ။ တႄႇဝႃႈလၢတ်ႈၵႂၢမ်းဢႃႈ မိူဝ်ႈယူႇမိူင်းထႆးလၢတ်ႈမဵဝ်း မိူဝ်ႈယူႇမိူင်းႁဝ်းလၢတ်ႈမဵဝ်း ၼၼ်ႉၼႃႇ မၼ်းမႅၼ်ႈၼႆၶႃႈၼေႃႈ။ ၵေႃႈၽၢၵ်ႇတႆးၵေႃႉတႆးသေႈၶဝ် ၸွႆႈၵူတ်းလၢႆႉ ၵူတ်းသျႄး ၵူတ်းႁႂ်ႈၵႂႃႇထိုင်တူဝ်ပီႈတႆးဢွၼ်ႇၼႆၶႃႈၼေႃႈ ႁႂ်ႈၵိုတ်းၼႆၶႃႈၼေႃႈ။ ပိူဝ်ႈဢမ်ႇၼၼ်ၼႃႇ မိူင်းတႆးၼႆႉ တီႈယူႇမၼ်းတေၵႅပ်ႈၶႃႈၼေႃႈ။ မိူၼ်ၼင်ႇပီႈတႆးဢွၼ်ႇ ႁဝ်းယၢမ်ႈပၼ်ဢဵၼ်ပၼ်ႁႅင်းၶဝ် ယၢမ်ႈၸွႆႈထႅမ်ၶဝ် လႄႈၵေႃႈ မိူဝ်ႈလဵဝ်ၼႆႉ ၼိူဝ်သူဝ်ႇသျႄႇမီႇတီႇယႃႇ ဝႃႈၼိူဝ်တိၵ်ႉတွၵ်ႉ ၼိူဝ်ၾဵတ်ႉပုၵ်ႉ ၼိူဝ်ၵူႈၸိူဝ်ႉၵူႈမဵဝ်းၶႃႈ ၵေႃႈပိူဝ်ႈဝႃႈလၢတ်ႈၵႂၢမ်းမၼ်းပဵၼ်ၵႂၢမ်းၶႃႈလႄႈ လၢတ်ႈၵႂၢမ်းဢႃႈ မိူဝ်ႈယူႇမိူင်းထႆး ဢူဝ်ႈ သႄႉပွတ်းႁွင်ႇ သႄႉၵူႈၸုမ်း သႄႉ တပ်ႉပွင်းၸု ၵူႈမူႇၵူႈၸုမ်းမႃးသေ ဝႃႈ ဢွၼ်ၵၼ်ဝႃႈ ဢမ်ႇပေႃးမီးဢၼ်လီဢၼ်ဝၢၼ်ၶႃႈၼေႃႈ။ ၵေႃႈ တင်းၼမ်တင်းလၢႆ လၵ်းထၢၼ်မၼ်းမီးၶႃႈဢေႃႈ။ ၼိူဝ်ဢွၼ်ႊလၢႆႊၼႆႉ မၼ်းလၵ်းထၢၼ်မၼ်းႁၢႆလႆႈၶႃႈၼႃႇ။ မိူဝ်ႈၵွၼ်ႇၵဵပ်းၵေႃႈၵဵပ်း တေႃႇႁဝ်းလူပ်ႉၵႂႃႇ မၼ်းၵေႃႈတိုၵ်ႉမီးယူႇလီဢႃႈ။ မၼ်းဢမ်ႇလူပ်ႉၵူႈၵေႃႉၶႃႈလူး။ ၵွင်ႉသဵပ်ႉ ၵွင်ႉသိမ်း ၵွင်ႉၵူးဝႆႉ မၼ်းၵေႃႈတိုၼ်းတေမီးၶႃႈ။ မၼ်းၼင်ႇလၢတ်ႈၼၼ်ႉၶႃႈၼေႃႈ ၼင်ႇဢၼ်ၶလိပ်ႉမၼ်းလၢတ်ႈဢႃႈ ဝႃႈႁႂ်ႈမႃးၽဵဝ်ႈမူၺ်ႉ တပ်ႉသိုၵ်းတႆး RCSS ႁႂ်ႈပေႃးသဵင်ႈပေႃးမူၺ်ႉ။ တပ်ႉသိုၵ်း RCSS တွၼ်ႈမႃးလၢတ်ႈၵၢၼ်ၶၢဝ်ႇၵၢၼ်ငၢဝ်းႁႂ်ႈပေႃးၶႃႈၼေႃႈ တွၼ်ႈႁၼ်သိုၵ်းၵေႃႉလႂ်မႃးဝႃႈႁင်း SSPP ဝႃႈပဵၼ်ၸိူင်ႉၼၼ်ၸိူင်ႉၼႆ RCSS ၶႃႈဢမ်ႇတွၼ်ႈႁၼ်ၼႆပေႃးၶႃႈ။ ယဝ်ႉၵေႃႈ ဢမ်ႇတွၼ်ႈလၢတ်ႈဝႃႈ SSPP ပဵၼ်ၸိူင်ႉၼၼ်ၸိူင်ႉၼႆ ၵဵဝ်ႇၵပ်းၶူဝ်းလၢႆးၼႃႇ ဢမ်ႇတွၼ်ႈမႃးပၼ်ၶၢဝ်ႇ ဢမ်ႇတွၼ်ႈသႄႉ ဢမ်ႇတွၼ်ႈဝႃႈႁႂ်ႈပေႃး မိူၼ်ၼင်ႇ SSPP ၼႆႉ ဢမ်ႇတွၼ်ႈလၢတ်ႈထိုင်ၼႆပေႃးၶႃႈၼေႃႈ။ မိူၼ်ၼင်ႇတီႈႁဝ်းႁၼ်ၶႃႈ ဢမ်ႇတွၼ်ႈလၢတ်ႈထိုင်ၵေႃႈ မီးတႄႉၵူၼ်းမိူင်းၶႃႈၼေႃႈ။ ၵူၼ်းမိူင်းဢႃႈ တီႈႁၼ်လီ လႄႈၶဝ်ၵမ်ႉထႅမ်ဢႃႈ မီးတႄႉႁဝ်းၸိူဝ်းၼႆႉၶႃႈ ၵူၼ်းမိူင်းၸိူဝ်းၼႆႉၶႃႈ ၵမ်ႉထႅမ် ပဵၼ်ပၢၵ်ႇပဵၼ်သဵင်ပၼ် ၵဵဝ်ႇၵပ်းလူၺ်ႈသိုၵ်း ၵဵဝ်ႇၵပ်းလူၺ်ႈႁူဝ်ပဝ်ႈ ၵဵဝ်ႇၵပ်းလူၺ်ႈၵူႈၸိူဝ်ႉၵူႈမဵဝ်းဢႃႈ ၸုမ်း RC ဢႃႈ ပိူၼ်ႈတွၼ်ႈသႄႉတွၼ်ႈၼႄး ဢမ်ႇတွၼ်ႈဝႃႈႁင်း SSPP ၶႃႈၼေႃႈ ဢမ်ႇတွၼ်ႈလႆႈႁၼ်ၶႃႈၼေႃႈ ဝႃႈ SSPP ပဵၼ်ၸိူင်ႉၼၼ်ၸိူင်ႉၼႆ လႄႈၵေႃႈ SSPP ဢမ်ႇလီၸိူင်ႉၼၼ်ၸိူင်ႉၼႆ သိုၵ်းၶူဝ်းလၢႆး ဢမ်ႇတွၼ်ႈႁၼ်ၶႃႈၼေႃႈ။ မီးတႄႉၵူၼ်းမိူင်းၶႃႈ တီႈမႃးလၢတ်ႈပဵၼ်ပၢၵ်ႇပဵၼ်သဵင်ပၼ်ၶႃႈၼေႃႈ ၽွမ်ႉတီႈတေၵႅတ်ႇၶႄပၼ်ၶႃႈၼႃႇၼေႃႈ။ ၵွပ်ႈပိူဝ်ႈၶဝ်ႁၵ်ႉၶႃႈၼႃႇ ၵွပ်ႈပိူဝ်ႈႁဝ်းႁူႉဝႃႈ ၶဝ်ႁဵတ်းပုၼ်ႈတႃႇၵူၼ်းမိူင်း ႁဝ်းၵူၼ်းမိူင်းၵေႃႈ ၵမ်ႉထႅမ်ႁၼ်လီ ၵွပ်ႈၸိူင်ႉၼၼ်ၶႃႈ။ ဢမ်ႇၸႂ်ႈဝႃႈ ႁဝ်းၵိၼ်ငိုၼ်းလိူၼ်ၼႆႉ RCSS ႁဝ်းယူႇၼႂ်းမုၵ်ႉၸုမ်း RCSS လႆႈမႃးလၢတ်ႈ ဢမ်ႇၸႂ်ႈၶႃႈ ဢမ်ႇၵဵဝ်ႇႁၢင်ႈၵၼ်ၶႃႈၼေႃႈ။ ဢၼ်ၼႆႉ ႁဝ်းပဵၼ်ပၢၵ်ႇပဵၼ်သဵင် သဵင်ႁူဝ်ၸႂ်ၵူၼ်းမိူင်းၵမ်းသိုဝ်ႈၶႃႈ တီႈလႆႈႁဝ်းလႆႈႁူႉလႆႈႁၼ် လႆႈငိၼ်းလႆႈႁၼ် တႃတႃ လႆႈငိၼ်းယူႇၵူႈဝၼ်းၵူႈဝၼ်းၼႆႉၶႃႈ ၼိူဝ်ဢွၼ်ႊလၢႆႊၼႆႉၶႃႈၼေႃႈ။ တင်းၼမ်တင်းလၢႆ ပိူၼ်ႈဢမ်ႇၸႂ်ႈၶဝ်တႄႉ ပိူၼ်ႈလၢတ်ႈပိူၼ်ႈလူင်းၶႃႈလူး မိူဝ်ႈလဵဝ် ႁဵတ်းမိူဝ်ႈလဵဝ် ပိူၼ်ႈႁၼ်မိူဝ်ႈလဵဝ်ၵမ်းလဵဝ်ၶႃႈ။ မိူၼ်ၼင်ႇႁဝ်းလၢတ်ႈမိူဝ်ႈလဵဝ်ၼႆႉ ပိူၼ်ႈၵေႃႈႁၼ်မိူဝ်ႈလဵဝ်ၼႆႉၵမ်းလဵဝ် ဢၼ်ၼႆႉၶႃႈၼေႃႈ။ ၵေႃႈမိူၼ်ၼင်ႇပီႈတႆးဢွၼ်ႇၶႃႈၼႃႇ ဢိမ်ႇဝႃႈယူႇဝၢၼ်ႈလႂ်မိူင်းလႂ် ပေႃးဝႃႈဢမ်ႇပႆႇၵိုတ်းၼႆ တၢင်းၵႂႃႇတေၵႅပ်ႈၶႃႈၼေႃႈ။ တၢင်းၵႂႃႇၵႅပ်ႈၵမ်းလဵဝ်ၶႃႈ တေယူႇယၢပ်ႇၶႃႈ။ ၽႂ်လႂ်ဢဝ်တၢႆၵေႃႈ လၢတ်ႈသိုဝ်ႈသိုဝ်ႈၶႃႈၼေႃႈ။ ၽႂ်လႂ်ဢဝ်တၢႆၵေႃႈ မၼ်း မိူဝ်ႈလဵဝ်ၼႆႉ မီးတႄႉပိူၼ်ႈသူမ်ၼမ်ႉၼႃႈၵူၺ်းၶႃႈၼေႃႈ ပိူၼ်ႈဢမ်ႇလူၶႃႈ။ ဢၼ်တီႈႁဝ်းႁဵတ်းတၢင်းလီမႃး တင်းၼမ်တင်းလၢႆဢႃႈ ႁဝ်းႁူႉႁဝ်းႁၼ်ၶႃႈဝႃႈ ယၢမ်ႈႁဵတ်းဢၼ်တၢင်းလီၵေႃႈ တေမီးဢၼ်လီၼႆႉ။ ပေႃးႁဝ်းႁူႉဝႃႈမၼ်းလီ ႁဝ်းၵေႃႈထုၵ်ႇလီလႆႈၵိုတ်းဢဝ်ၼႆၶႃႈၼေႃႈ။ ပေႃးႁဝ်းတိုၵ်ႉလၢတ်ႈၵႂႃႇ တိုၵ်ႉႁဵတ်းၵႂႃႇ တိုၵ်ႉသႄႉၸုမ်းၼၼ်ႉၸုမ်းၼႆႉ ဢမ်ႇဝႃႈပွတ်းႁွင်ႇ ဢမ်ႇဝႃႈပွတ်းၸၢၼ်းၼႃႇ ႁဝ်းၵေႃႈပဵၼ်တႆးၼင်ႇၵၼ်ၼႆႉ ပဵၼ်ၵူၼ်းမိူင်းၼင်ႇၵၼ်ၼႆႉ ႁဝ်းထုၵ်ႇလီယူႇၵၢင်ၶႃႈ ႁဝ်းပဵၼ်ၵူၼ်းမိူင်းၶႃႈၼေႃႈ။ ၽႂ်လႂ်ၽိတ်း ၽႂ်လႂ်ထုၵ်ႇ ႁဝ်းလူဝ်ႇမီးသၢၵ်ႈသေႇလၵ်းထၢၼ်ၼႆႉၵေႃႈ လၢတ်ႈၵႂႃႇ။ မိူၼ်ၼင်ႇပီႈတႆးဢွၼ်ႇၼႃႇ လၢတ်ႈ ၵမ်းယူႇပွတ်းႁွင်ႇ သႄႉပွတ်းၸၢၼ်း ယူႇပွတ်းၸၢၼ်း သႄႉပွတ်းႁွင်ႇ မၼ်းၸုၵ်းပဵၼ်တီႈၶႃႈလႃႇ မိူၼ်လူမ်း မိူၼ်ၶႃးယူႇၼႂ်းၵုင်းဢႃႈ လူမ်းထွင်ႈတင်းလၢႆ ၵိူင်းၵႂႃႇတင်းမူတ်းၼႃႇ ၸႂ်ႈၶႃႈၼေႃႈ။ ႁဝ်းတေလႆႈၸုၵ်းမၼ်ႈမၼ်ႈၼႆၶႃႈၼေႃႈ။ ဢၼ်လႂ်ၽိတ်း ဢၼ်လႂ်ထုၵ်ႇ ပေႃးမီးသၢၵ်ႈသေႇလၵ်းထၢၼ်ၼႃႇ ႁဝ်းလူဝ်ႇလႆႈလၢတ်ႈၸွမ်းသိုဝ်ႈသိုဝ်ႈ ၸိူင်ႉၼၼ်ၶႃႈ။ ၽႂ်လႂ်ၽိတ်းၵေႃႈဝႃႈၽိတ်း ၽႂ်လႂ်ထုၵ်ႇၵေႃႈဝႃႈထုၵ်ႇ။ ဢၼ်ၼႆႉ ႁဝ်းၵေႃႈယူႇတၢင်းဢုၼ်ႇ ဝႃႈတၢင်းၼႆႉ ယူႇတၢင်းၼႆႉ ဝႃႈတၢင်းဢုၼ်ႇ ၸႂ်ႈၶႃႈၼေႃႈ။ ႁဝ်းပဵၼ်ၵူၼ်းၸႂ်ငၢႆႈ ပဵၼ်ၼၼ်ၼေႃႈ ၼေႃႈ။ ယူႇမိူင်းႁဝ်းတႄႉ ဢႅပ်ႇမီးငိုၼ်းၶမ်းၼမ်ၶႃႈၼေႃႈ။ မီးတင်းလူတ်ႉ မီးတင်းၵႃး မီးတင်းၶွမ်း ၵူႈၸိူဝ်ႉၵူႈမဵဝ်း။ တႄႇဝႃႈ ၶႂ်ႈသႄႉၶႂ်ႈဝႃႈၶႃႈၼေႃႈ။ ၶႃႈၵေႃႈတိုၵ်းသူၼ်း ၶႂ်ႈႁႂ်ႈၵိုတ်းၸိူင်ႉၼၼ်ၶႃႈ။ ၶႂ်ႈႁႂ်ႈၵိုတ်းလွင်ႈသႄႉလွင်ႈၼႄး လွင်ႈဝႃႈႁင်းၸုမ်းၼၼ်ႉၸုမ်းၼႆႉ လွင်ႈဝႃႈႁင်းၽႂ်လႂ်ၵေႃႈဢမ်ႇလီၶႃႈၼေႃႈ။ ဝႃႈႁင်း SSPP ၵေႃႈဢမ်ႇလီၶႃႈ။ ဢၼ်ၵူၼ်းတီႈဢမ်ႇလီ မၼ်းမီးဢမ်ႇလၢႆၵေႃႉၵူၺ်းၶႃႈၼေႃႈ။ ဢမ်ႇၸႂ်ႈဝႃႈတင်းမူတ်းၶႃႈၼေႃႈ။ မိူၼ်ၼင်ႇ RCSS ၵေႃႈတေမီးယူႇၶႃႈ ဢၼ်ဢမ်ႇလီမၼ်းၶႃႈၼေႃႈ။ ၵေႃႈဢမ်ႇၸႂ်ႈဝႃႈ ဝႃႈတင်းမူတ်းၸိူင်ႉၼၼ်ၶႃႈၼေႃႈ။ ပေႃးႁဝ်းဝႃႈဢဝ်ၽဵဝ်ႈမူၺ်ႉတင်းမူတ်းၼႆ မိူၼ်တင်းႁဝ်းဝႃႈတင်းမူတ်း မဝ်တင်းမူတ်းၶႃႈၼၼ်ႉ ၵေႃႉလႂ်ၽိတ်းၵေႃႉလႂ်ထုၵ်ႇမူတ်း မဝ်တင်းမူတ်း ၽဵဝ်ႈတင်းမူတ်းၵေႃႈ မိူၼ်တင်းဝႃႈလၢင်ႉၵႂၢတ်ႇလၢင်ႉပႅတ်ႈတင်းမူတ်းဢႃႈ။ ယဝ်ႉၵေႃႈ ႁဝ်းမႃးလၢတ်ႈၸိူင်ႉၼႆၼႆ ႁဵတ်းႁႂ်ႈပိူၼ်ႈၸဝ်ႈၶိူဝ်းၼႆႉ ပေႃးပိူၼ်ႈႁူႉၵႂၢမ်းႁဝ်းဢႃႈ ဢေႃႈ ပိူၼ်ႈၼိုင်ႈၶႅၼ်းႁၼ်တီႈယုၵ်ႉယွမ်းႁဝ်းဢႃႈ ၼိုင်ႈၶႅၼ်း ႁဝ်းၵႂႃႇထႅင်ႈၽႆးပၼ်ပိူၼ်ႈၶႃႈၼေႃႈ။ ဢေႃႈ တႆးၼင်ႇၵဝ် တႆးၼင်ႇၵၼ်ၼႃႇ ၶဝ်ႁဵတ်းတီႈၵၼ် ၶဝ်ဝႃႈတီႈၵၼ် ၸိူင်ႉၼၼ်ၸိူင်ႉၼႆဢႃႈ။ ၼၼ်ႉၼႃႇၶႃႈ ပိူၼ်ႈၼိုင်ႈၶႅၼ်းလႆႈၸႂ်မႃးတီႈၼႆႈ ပိူၼ်ႈၼိုင်ႈၶႅၼ်းၶႂ်ႈၽဵဝ်ႈမူၺ်ႉႁဝ်းၵေႃႈမႆႈ ႁဝ်းၵေႃႈထွတ်ႇသိူဝ်ႈပိူၼ်ႈႁၼ်လင်ဢႃႈ။ ပီႈၼွင်ႉတပ်ႉပွင်းၸုၵႂႃႇယိုဝ်း ၸိူင်ႉၼၼ်ၸိူင်ႉၼႆ ၵႂႃႇၽဵဝ်ႈလၢင်ႉ ၵႂႃႇၵႂၢတ်ႇလၢင်ႉ ၶဝ်ၵေႃႈပၢႆႈၵႂႃႇမိူင်းထႆး ယွပ်းမႃး ၸိူင်ႉၼၼ်ၸိူင်ႉၼႆဢႃႈ။ မိူၼ်ၸိူင်ႉႁဝ်းဢႃႈ ၵႂႃႇပၼ်ႁႅင်းပိူၼ်ႈလီလီဢၼ်ၼၼ်ႉဢႃႈ။ ဢၼ်ၼႆႉ မၼ်းတေႁဵတ်းႁႂ်ႈႁဝ်းယူႇယၢပ်ႇ ႁဵတ်းႁႂ်ႈတၢင်းၵႂႃႇမၼ်းတေၵႅပ်ႈၼႆၶႃႈၼေႃႈ။ ၼၼ်ႉၼႃႇၶႃႈ ၵေႃႈၶႂ်ႈႁႂ်ႈၵိုတ်းၼႆၶႃႈၼေႃႈ။ လွင်ႈၸိူဝ်းၼႆႉၶႃႈၼေႃႈ လီၶႃႈ။ မိူဝ်ႈလဵဝ်ၵႂၢင်ႈၶႂၢင်ၼႃႇ ဢမ်ႇဝႃႈၵူၼ်းယိင်းၵူၼ်းၸၢႆးၶႃႈ ဢွၼ်ၵၼ်မႃးလႃႇၼႆႉ တင်းၼမ်တင်းလၢႆ ႁဝ်းႁၼ်ၼႆႉ ႁဝ်းၵေႃႈဢမ်ႇၵျေႃႇၸႂ်ၶႃႈၼေႃႈ။ တီႈႁၼ်ႁဝ်းတႆးႁဝ်းလႆႈၽိတ်းလႆႈမေႃးလႆႈဝႃႈၵၼ်ၸိူင်ႉၼၼ်ၼႆႉ ႁၼ်ၼႆႉ ဢမ်ႇ ၵျေႃႇၶႃႈၼေႃႈ။ မိူင်းတႆးႁဝ်းၵေႃႈ ပေႃးသုၵ်ႉသၵ်ႉပေႃးၼႆၶႃႈၼေႃႈ။ လႄႈ ၼႂ်းသူဝ်ႇသျႄႇမီႇတီႇယႃႇႁဝ်း လႆႈၽိတ်းလႆႈမေႃး လႆႈဝႃႈၵၼ် လႆႈႁၼ် လႃႇၵမ်းတႂ်ႈသိၼ်တႂ်ႈသိူဝ်ၵၼ် ၸိူဝ်းၼႆႉၶႃႈၼေႃႈ။ မၼ်းပၼ်ၽွၼ်းလီၶႃႈၼေႃႈ။ ဢမ်ႇဝႃႈသင်ႇၶႃႇရႁၢၼ်းၶႃႈၼေႃႈ ၵေႃႈလႆႈတိုၵ်းသူၼ်းယဝ်ႉ။ ဢမ်ႇဝႃႈပဵၼ် တႆးလွတ်ႈလႅဝ်းၶႃႈၼေႃႈ ၶၢဝ်ႇတႆးလွတ်ႈလႅဝ်း လႄႈ ၶၢဝ်ႇတႆး SSPP ဢိၼ်ႇၾူဝ်ႇ ၼႆၶႃႈၼေႃႈ ၵေႃႈတိုၵ်းသူၼ်းယဝ်ႉ။ ၵေႃႈမိူဝ်ႈၼႆႉၵေႃႈ တိုၵ်ႉႁၼ်ယူႇၶႃႈ SSPP ဢိၼ်ႇၾူဝ်ႇ ၵေႃႈတိုၵ်ႉဝႃႈထႅင်ႈယူႇ ဝႃႈႁင်း RCSS ထႅင်ႈယူႇ ၶဝ်တူၺ်းလႆႈၶႃႈ။ ၼၼ်ႉၼႃႇ ၵိုတ်းၶႃႈလႄႈ။ သင်ႇၶႃႇၵေႃႈတုၵ်းယွၼ်း ၵူၼ်းမိူင်းၵေႃႈတုၵ်းယွၼ်း လၢႆမူႇလၢႆၸုမ်းတုၵ်းယွၼ်း ၵေႃႈတိုၵ်ႉႁၼ်ယူႇ။ လွင်ႈတႆးႁဝ်းၼႆႉ ဢမ်ႇႁူႉတေတႅၵ်ႇယႅၵ်ႈ ဢမ်ႇႁူႉတေၽိတ်းမေႃးၵၼ်တၢၼ်ႇႁိုဝ်ၶႃႈၼေႃႈ။ ၵူၼ်းမိူင်းႁဝ်းၵေႃႈ ပေႃးဢိမ်ႇပေႃးၸႃႉၼႃႇၶႃႈ တီႈလႆႈႁၼ်မိူင်းမၢၼ်ႈ ပဵၼ်ပၢင်တိုၵ်းပၢင်သိုၵ်းၵၼ်ယူႇ လႆႈတိုၵ်းလႆႈ ပဵၼ်ပၢင်တိုၵ်းပၢင်သိုၵ်းၵၼ် တင်းၵူၼ်းမိူင်းၼႆႉ ဢမ်ႇဝႃႈတင်းသိုၵ်းမၢၼ်ႈ ဢမ်ႇဝႃႈတင်းၵူၼ်းမိူင်း PDF ၶဝ်ၸိူဝ်းၼႆႉၶႃႈၼေႃႈ ၵေႃႈလၢႆလၢႆမဵဝ်းၶႃႈၼေႃႈ။ ၵေႃႈၼၼ်ႉၼႃႇၶႃႈ တင်းတီႈပဵၼ်ၸိူင်ႉၼႆၼႆႉ ႁဝ်းတၢၼ်ႇလီၶွၼ်ႈဢဵၼ်ၶွၼ်ႈႁႅင်းၵၼ် တၢၼ်ႇလီၽွမ်ႉႁူမ်ႈၵၼ် တၢၼ်ႇလီ ၵမ်လမ်ၼမ်ႉယၵ်းမိုဝ်းၵၼ်ၼေႃႈ။ လႆႈမႃးတီႈၵွင်ႈ ဢမ်ႇဝႃႈလႆႈမႃးတီႈၶႄႇ ဢမ်ႇဝႃႈလႆႈမႃးတီႈပီႈမူၼ်းႁွမ် လႆႈမႃးတီႈမၢၼ်ႈၶဝ် လႆႈမႃးၵေႃႈလႆႈမႃးလႄႈ ႁဝ်းလူဝ်ႇမႃးၵမ်လမ်ၼမ်ႉယၵ်းမိုဝ်းၵၼ် ႁဝ်းလႆႈမႃးၸူႉဢဵၼ်ၸူႉႁႅင်း လူဝ်ႇလႆႈမႃးၸူႉၵွင်ႈၸူႉၵၢင်ႇၵၼ်ၼႃႇ ၽွမ်ႉတီႈတေတိုၵ်းဢႃႈ။ တၢၼ်ႇလီၵႂႃႇၸုင်ၸၼ်ဢဝ်ၸုမ်းပီႇတူႉၸိတ်ႉၶဝ်ၸိူဝ်းၼႆႉမႃး ၶဝ်ယူႇၸွမ်းႁဝ်းဢႃႈ မႃးဢုပ်ႇဢူဝ်းၵၼ်ဝႆႉဢႃႈ တေလုၵ်ႉမိူဝ်ႈလႂ် တေၽွမ်ႉၵၼ်မိူဝ်ႈလႂ်။ ဢၼ်ၼႆႉ မိူၼ်ၼင်ႇပီႈၼွင်ႉ TNLA ၼႆႉ ပိူၼ်ႈႁူႉၵၢၼ်မိူင်းၶႃႈၼေႃႈ၊ ပိူၼ်ႈၶွတ်ႇၽွတ်ႈဝႆႉၶႃႈ ၸုမ်း PDF ၼႆႉ။ ယဝ်ႉၵေႃႈ ၽၢႆႇၵၢၼ်မိူင်းဢႃႈ မိူဝ်ႈသိုၵ်းမၢၼ်ႈယိုတ်းဢမ်းၼၢတ်ႈၼႃႇ ၶဝ်ဢွၵ်ႇမႃးသၢၼ်ၶတ်းၵမ်းလဵဝ်ၶႃႈၼေႃႈ၊ ၶဝ်မႃးၵမ်သၢမ်ၼိဝ်ႉ သိုၵ်းၶဝ်ၵမ်သၢမ်ၼိဝ်ႉတင်းမူတ်းဢႃႈ။ ၼၼ်ႉၼႃႇ ၶဝ်ယုၵ်ႉမိုဝ်းဢႃႈ ၼႆၶႃႈ။ ၽၢႆႇၼိုင်ႈၵေႃႈ ၶဝ်ၵမ်မိုဝ်းသိုၵ်းမၢၼ်ႈၶႃႈၼေႃႈ၊ ၽၢႆႇၼိုင်ႈၵေႃႈ ၶဝ်ၸူႉဝႆႉ PDF ၵူၼ်းမိူင်းဢႃႈ။ ၼႆႉ ပိူၼ်ႈၵႂႃႇလၢႆၶၢတ်ႈလၢႆတွၼ်ႈၼႃႇၼႆႉ ႁဝ်းတႆးၼင်ႇၵၼ် ႁဝ်းၵုမ်ႇမႃးယိုဝ်းမႃးတိုၵ်းၵၼ် ၵုမ်ႇမႃးၽဵဝ်ႈမူၺ်ႉၵၼ်ၼႆႉၼႆႉ ႁဝ်းဢမ်ႇၶိုတ်းပိူၼ်ႈၶႃႈ ႁဝ်းႁၼ်ယူႇၶႃႈၼေႃႈ ႁၼ်ယူႇတႂ်ႈတႃၵမ်းလဵဝ်ၶႃႈၼႆႉ ယူႇၼႂ်းမိူင်းႁဝ်းၵမ်းလဵဝ်ၼႆႉ ႁဝ်းပဵၼ်ၶိူဝ်းယႂ်ႇ ၵူၺ်းၼႃႇ ၵၢၼ်မိူင်းႁဝ်းမၼ်းၶိုတ်းပိူၼ်ႈ ၼႆဝႃႈ PDF ၸိူဝ်းၼႆႉ ႁဝ်းၵေႃႈလူဝ်ႇၶွတ်ႇၽွတ်ႈၶႃႈ ႁဝ်းၵေႃႈလူဝ်ႇမႅၵ်ႈ ႁဝ်းၵေႃႈလူဝ်ႇမီးၶႃႈ လူဝ်ႇပၼ်ႁႅင်းၶႃႈ။ ဢဝ်ၵူၼ်းၼုမ်ႇၵူၼ်းၵၢမ်ႇႁဝ်းၼႆႉ ၶိုၼ်ႈမႃး ၵေႃႉသိုၵ်းၵေႃႉႁၢၼ်ႁဝ်းၼႆႉ ၵႂႃႇၶွတ်ႇၽွတ်ႈဝႆႉၵေႃႈလႆႈ ဢဝ်ၵႂႃႇႁဵတ်းဝႆႉၵေႃႈလႆႈ။ မိူၼ်ၼင်ႇတင်းပီႈၼွင်ႉယၢင်းၼႆႉၶႃႈၼေႃႈ ပီႈၼွင်ႉတႆးႁဝ်း ႁဵတ်းသိုၵ်းဝႆႉတင်းၼမ်တင်းလၢႆၶႃႈ ၵေႃႈမီးယူႇၶႃႈၼေႃႈ။ ၵူၺ်းၼႃႇ ၵေႃႈယူႇၼႂ်းပိုၼ်ႉတီႈပိူၼ်ႈၵေႃႈ ၵႅတ်ႇၶႄပၼ်ပိူၼ်ႈၸိူင်ႉၼၼ်ၵူၺ်းၶႃႈၼႃႇၼေႃႈ။ ၵေႃႈပိူဝ်ႈယူႇၼႂ်းပိုၼ်ႉတီႈၶွင်ႁဝ်းၵေႃႈ ၵႅတ်ႇၶႄပၼ်ၵူၼ်းၶိူဝ်းႁဝ်း ဝၢၼ်ႈမိူင်းႁဝ်းၼၼ်ႉၶႃႈၼႃႇၼေႃႈ။ ၵေႃႈၼၼ်ႉၼႃႇၶႃႈ ၼင်ႇ TNLA ၶႃႈၼေႃႈ TNLA ၼႆႉ ၶဝ်ၶွတ်ႇၽွတ်ႈဝႆႉၵူႈမဵဝ်းၶႃႈၼေႃႈ။ ၵၢၼ်မိူင်း ၵၢၼ်တိုၵ်း ၵၢၼ်သိုၵ်း သၢၼ်ၶတ်းသိုၵ်းမၢၼ်ႈၵေႃႈ ၶဝ်သၢၼ်ၶတ်းၶႃႈ လႄႈၵေႃႈ ၵမ်မိုဝ်းၵေႃႈၵမ် လၢႆၸိူဝ်ႉလၢႆမဵဝ်းၶႃႈၼေႃႈ။ ၶဝ်ဢဝ်ၵူႈၽၢႆႇၶႃႈ TNLA ၼႆႉ ပီႈၼွင်ႉဝႃႉၶဝ်ၵေႃႈၶဝ်ႈ ပီႈၼွင်ႉၶၢင်ၶဝ်ၵေႃႈၶဝ်ႈ ပီႈၼွင်ႉ AA ၶဝ်ၵေႃႈၶဝ်ႈ လႄႈၵေႃႈ မိူင်းလႃးၶဝ်ၵေႃႈမႃးၶႃႈ မၢၼ်ႈၶဝ်ၵေႃႈဢဝ်ၶႃႈၼႃႇ။ ၶဝ်ၼႆႉႁူႉၵၢၼ်မိူင်းလီၶႃႈ။ မိူၼ်ၼင်ႇ SSPP ၼႆႉတႄႉ ႁူႉဢမ်ႇႁူႉ ႁဝ်းၵေႃႈဢမ်ႇႁူႉၶႃႈၼေႃႈ။ ၶဝ်ၵေႃႈယိုဝ်းပႆသွင်ၽၢႆႇၼၼ်ႉၼႃႇ သၢမ်ၽၢႆႇတင်းၶႄႇၼၼ်ႉၼႃႇ။ မိူၼ်ၼင်ႇၶၢင်ၼၼ်ႉၼႃႇ ၶဝ်ဢမ်ႇပေႃးဢၼ်ၼၼ်ႉၵၼ်တႄႉတႄႉ ၶဝ်ဢမ်ႇပေႃးမိုတ်ႈ ဢမ်ႇပေႃးဢၼ်ၼၼ်ႉၵၼ်တႄႉတႄႉ တီႈတႄႉ လႅၼ်လိၼ်ၸပ်းၵၼ်ၼႃႇ ႁဝ်းမီးမိူင်းၼင်ႇၵၼ်ၼႃႇ တီႈတႄႉ ႁဝ်းလူဝ်ႇၵမ်ၵၼ်ၵႅၼ်ႇၵႅၼ်ႇၶႃႈၼေႃႈ။ သင်ဝႃႈၽၢႆႇလႂ်ၽၢႆႇၼိုင်ႈမႃးတိုၵ်းႁဝ်း ႁဝ်းတေလႆႈၵျွၵ်ႉလႆႈငၢႆႈငၢႆႈ ဢၼ်ၼၼ်ႉမၼ်းၸႂ်ႈၶႃႈ။ ၽူႈၶဵၼ်ၶဝ်ဢႃႈ မီး RCSS ၼႂ်းၸုမ်းလဵဝ်ၼၼ်ႉၼႃႇဝႃႈ ၽူႈၶဵၼ်ၶဝ်ဢႃႈ ဢၼ်ၶဝ်ၽွမ်ႉတီႈတေတိုၵ်းတေယိုဝ်းတႃႇသေႇၼၼ်ႉ။ ၼႆၵေႃႈ ႁဝ်းၵူၼ်းမိူင်းၵေႃႈဢမ်ႇႁၼ်လီၶႃႈၼေႃႈ လွင်ႈၸိူဝ်းၼႆႉၶႃႈၼေႃႈ။ ႁဝ်းၼင်ႇၵၼ်ဢႃႈ ဢမ်ႇၽွမ်ႉၵၼ်တေႃႇၼႃႈ ဢမ်ႇၽွမ်ႉၵၼ်ၸႅင်ႈၸႅင်ႈလႅင်းလႅင်းလႆႈသေတႃႉၵေႃႈ လမ်ၼမ်ႉယၵ်ႉမိုဝ်းၵၼ်လႄႈ ဝၼ်းၼိုင်ႈမႃး ႁဝ်းတိုၼ်းတေလႆႈလုၵ်ႉၶိုၼ်ႈမိူဝ်ႈလဵဝ်ၵၼ် ၽွမ်ႉၽွမ်ႉၵၼ် တေလႆႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ႁႂ်ႈပဵၼ်ၸိူင်ႉၼင်ႇၵၼ် မိူၼ်ၼင်ႇပီႇတူႉၸိတ်ႉၶဝ်ၸိူဝ်းၼႆႉၶႃႈၼေႃႈ။ ၵေႃႈတိုၵ်းသူၼ်းၶႃႈၼေႃႈ။ ၵေႃႈၼႆၶႃႈ ပိူဝ်ႈႁဝ်းယူႇၽႂ်ယူႇမၼ်း ယူႇၵၼ်ၶိုၼ်းၶိုၼ်းဝၼ်းဝၼ်း ပိူဝ်ႈမိူင်းယဵၼ်ၵေႃႈယဵၼ် ပိူဝ်ႈမိူင်းပဵၼ်ၽိုၼ်းပဵၼ်ၾႆးမႃးၵေႃႈ ႁၢမ်ႈသုၵ်ႉသၵ်ႉႁႂ်ႈဢိတ်းၼႆ ပိူၼ်ႈၸႂ်ႉၵႂႃႇတၢင်းလႂ်ၵေႃႈၵႂႃႇ ႁႂ်ႈၸိူင်ႉၼၼ် မၼ်းႁဝ်း မၼ်းလႆႈၶႃႈၼေႃႈ။ ၵၢၼ်မိူင်းႁဝ်း မၼ်းတေတူၵ်းလိုၼ်းမိူၼ်ၼင်ႇတီႈတႄႉ မႅၼ်ႈၽွင်းလီၼႃႇၶႃႈ မိူဝ်ႈလဵဝ်ၼႆႉၶႃႈၼေႃႈ။ မႅၼ်ႈၽွင်းသိုၵ်းမၢၼ်ႈ ဢွၼ်ႇဢွၼ်ႇ တႄႉတႄႉဝႃႈဝႃႈ ႁဝ်းၼႆႉ ၶႅၼ်းလူဝ်ႇၽွမ်ႉၵၼ် တႄႉတႄႉဝႃႈဝႃႈ ၼႂ်းမိူဝ်ႈလဵဝ်ၼႆႉ ပေႃးလူဝ်ႇတိုၼ်ႇၵၼ်တင်းမိူင်းၵွၼ်ႇၶႃႈ ဝႃႈၼွၵ်ႈမိူင်းၼႂ်းမိူင်းၶႃႈၼေႃႈ။ ၼႆႉၶႃႈ ၵွပ်ႈၸိူင်ႉၼႆၶႃႈလႄႈ ႁဝ်းဢမ်ႇတၼ်းပိူၼ်ႈ ႁဝ်းဢမ်ႇ ဢၼ်ၶိုတ်းပိူၼ်ႈၶႃႈၼေႃႈ ႁဝ်းဢမ်ႇ မိူၼ်ႁိုဝ်ၶႃႈလႃႇ မိူၼ်ၼင်ႇပီႈၼွင်ႉမၢၼ်ႈၶဝ်ၶႃႈၼေႃႈ ပိူၼ်ႈၶၢမ်ႇၵိၼ်ၼဵၵ်းတဵၵ်းတဵင် ၶဝ်တင်းပီလဵဝ်ၶႃႈၼႃႇ ၶဝ်တင်းၸူင်ႈမၢၼ်ႈယိုတ်းဢမ်းၼၢတ်ႈမႃးၼႆႉ ပိူၼ်ႈၸူဝ်ႈၵႅပ်ႉၵၼ်ၼႆၵေႃႈ သုၼ်ႇလႆႈသုၼ်ႇပဵၼ်ပိူၼ်ႈၼႃႇ တူၵ်းသုမ်းႁႅင်းၼႃႇ မိူၼ်ၼင်ႇတႆးႁဝ်းၼႆႉ သုမ်းမႃး 70 ပီပၢႆၼႆႉ သုၼ်ႇလႆႈသုၼ်ႇပဵၼ်ႁဝ်း မၼ်းလိူဝ်ဢိတ်းလႄႈၶႃႈၼေႃႈ။ ပၢၼ်ပေႃႈပၢၼ်မႄႈႁဝ်း ပေႃးမူတ်းၵႂႃႇပဵၼ်ၸုပဵၼ်ၸု ပေႃးၶဝ် မၼ်းၶဝ်ႈတၢင်းႁိုင်ၶႃႈ။ ႁဵတ်းႁႂ်ႈႁဝ်းၼႆႉ မၼ်းၶဝ်ႈၸႂ်ၵၢၼ်မိူင်းႁဵတ်းဢႃႈ ၶၢႆႉၶၢႆႉၵပ်းမၼ်းတိုၵ်းပႅတ်ႈဢႃႈ။ ၼၼ်ႉၼႃႇ ပၢၼ်သိုပ်ႇပၢၼ်ဢႃႈ မိူၼ်ၸိူင်ႉမၢၼ်ႈၶဝ်ၼႆႉ ပိူၼ်ႈၶႂ်ႈမႃးယိုတ်းဢမ်ႇၼၢတ်ႈၶဝ် တင်းပီလဵဝ်ၼႆႉ သုၼ်ႇလႆႈသုၼ်ႇပဵၼ် ပိူၼ်ႈလူတ်းယွမ်းႁႅင်းၼႃႇ ပိူၼ်ႈထိုင်လႆႈတိုၵ်း ထိုင်လႆႈမႃးၽိုၵ်းၵၢၼ်သိုၵ်း ႁႂ်ႈမႃးတေႃႇသူႈၶႃႈၼေႃႈ။ ဢမ်ႇဝႃႈပဵၼ်တႃႇလူင်တႃႇလႃႇ ဢမ်ႇဝႃႈပဵၼ်ၵူၼ်းမၢၵ်ႈမီးလီပဵၼ် ဢမ်ႇဝႃႈပဵၼ်ၸၢႆးၸိူင်းၼၢင်းၸိူင်းဢႃႈ ပိူၼ်ႈၽွမ်ႉတီႈတေလုၵ်ႉၶိုၼ်ႈ ပိူၼ်ႈၽွမ်ႉတီႈတေသၢၼ်ၶတ်း ပိူၼ်ႈၽွမ်ႉတီႈတေၵႂႃႇႁဵၼ်းႁူႉၶိူင်ႈယိပ်းၵွင်ႈၵၢင်ႇ ၼၼ်ႉၼႃႇၶႃႈ။ ပိူၼ်ႈပဵၼ်ၵူၼ်းမၢၵ်ႈမီးၵႃႈၶႃႈၼႆႉ ပိူၼ်ႈပဵၼ်မီးႁူႉ လူတ်ႉမီးၵႃး မီးႁိူၼ်းမီးယေး မီးၼႃႈတီႈၵၢၼ်ငၢၼ်း မီးတၢင်းႁူႉတၢင်းမေႃ ၵူႈၸိူဝ်ႉၵူႈမဵဝ်း။ ပိူၼ်ႈတင်းၽွမ်ႉၶၢမ်ႇတုၵ်ႉၶၢမ်ႇယၢပ်ႇ ၶၢမ်ႇၵႂႃႇယူႇၼႂ်းထိူၼ်ႇ ၶၢမ်ႇဢိုပ်းၶၢမ်ႇယၢပ်ႇ ႁႂ်ႈမႃး တႃႇတေမႃး ၼႆၶႃႈၼေႃႈ တႃႇတေမႃး ၵႅတ်ႇၶႄၶိုၼ်းၶိူဝ်းၶဝ် ပီႈၶဝ် ၼွင်ႉၶဝ် ၸိူဝ်ႉၶိူဝ်းၶဝ် ၵွပ်ႈပိူဝ်ႈဝႃႈ ဢမ်ႇႁၼ်လီၶႃႈၼေႃႈ။ ၸိူင်ႉၼင်ႇႁဝ်းၼႆႉ ႁဝ်းၺႃးမႃး ၶဝ်တင်း 70 80 ပီ ၸဝ်ႈၵေႃႈပဵၼ်ၶၢဝ်းယၢမ်းလီတႄႉတႄႉဝႃႈဝႃႈ ၸိူင်ႉၼင်ႇမိူဝ်ႈလဵဝ်ၼႆႉ ၵူၺ်းၼႃႇ ႁဝ်းယဵၼ် ပေႃးပိူၼ်ႈမႃးပႅတ်ႈမႃးတိုၵ်း ပႅတ်ႈမႃးယိုဝ်းမိူင်းႁဝ်းၵေႃႈ ႁဝ်းၵေႃႈယူႇယဵၼ်ယဵၼ် ၸိူင်ႉၼၼ်ၼႃႇ။ ပေႃးပိူၼ်ႈ လၢတ်ႈသိုဝ်ႈသိုဝ်ႈၵၼ်ၼေႃႈ ဝႃႈသႄႉတႆးၶႃႈၼေႃႈ၊ ပေႃးပိူၼ်ႈပႆႇတွႆႇႁူဝ်ႁဝ်း ႁဝ်းပႆႇၸႂ်လမ်ၶႃႈၼေႃႈ။ ၼၼ်ႉၼႃႇ ပေႃးပိူၼ်ႈႁဵတ်းႁဝ်းၵေႃႈ ႁဝ်းၵေႃႈယူႇတီႈတဵင်ႈ၊ ပိူၼ်ႈႁဵတ်းႁဝ်းလပ်းလင်ယူႇတႃႇသေႇ၊ ပိူၼ်ႈလပ်းတႅင်းတၢင်းလင်ႁဝ်းယူႇတႃႇသေႇ။ မိူၼ်ၼင်ႇ ပိူၼ်ႈဢမ်ႇယိုဝ်းႁဝ်းၵေႃႈ မိူၼ်ၼင်ႇပိူၼ်ႈၽဵဝ်ႈမူၺ်ႉႁဝ်းၶႃႈ။ မိူဝ်ႈလဵဝ်ၼႆႉ ပိူၼ်ႈၶႂ်ႈလႆႈၽႅၼ်ႇလိၼ်ႁဝ်း ပိူၼ်ႈၶႂ်ႈလႆႈၵူၼ်းႁဝ်း၊ ပိူၼ်ႈဢဝ်ပၢႆးပိင်ႇၺႃႇ ဢဝ်ပၢႆးပိင်ႇၺႃႇ ဢဝ်သြႃႇမႃႉ ဢဝ်မေႃသွၼ် မႃးၸိမ်မႃးယူႇဝႆႉၼႂ်းဝၢၼ်ႈႁဝ်း ဢမ်ႇဝႃႈဝၢၼ်ႈၼွၵ်ႈၼႂ်းဝဵင်း ပိူၼ်ႈဢဝ်ၵူႈလၢႆးၶႃႈၼေႃႈ။ ယဝ်ႉၵေႃႈ ၶွင်ၵိၼ်ၶွင်ယမ်ႉ ၶွင်ၵႃႉၶွင်ၶၢႆ ၸိုဝ်ႈဝၢၼ်ႈၸိုဝ်ႈဝဵင်း ၵူႈၸိူဝ်ႉၵူႈမဵဝ်း ပိူၼ်ႈမႃးပိၼ်ႇမႃးလၢႆႈပဵၼ်ပၼ်ႁဝ်းမူတ်းဢႃႈ။ ဢမ်ႇဝႃႈၼၢင်းယိင်း ဢမ်ႇဝႃႈၸွမ်းလၢၼ်ႉၸွမ်းသႅင်ႇ ဢမ်ႇဝႃႈၶွင်ၼႂ်းလုမ်းၼႂ်းၸၢႆးဢႃႈ ပဵၼ်ပိူၼ်ႈမူတ်းဢႃႈ မၼ်းဢမ်ႇၸႂ်ႈႁဝ်းဢႃႈ။ ၼၼ်ႉၼႃႇ ဢမ်ႇဝႃႈသုၼ်ႇလႆႈသုၼ်ႇပဵၼ် ၵူႈၸိူဝ်ႉၵူႈမဵဝ်း ႁဝ်းတူၵ်းသုမ်းမူတ်း။ ဢမ်ႇဝႃႈယေးဝႃႈ ဢမ်ႇဝႃႈၶွင်ၶၢႆၸွမ်းႁႆႈၸွမ်းသူၼ် ဢမ်ႇဝႃႈၽူႈလၵ်ႉၵူၼ်းၸူၼ်ဢႃႈ ႁဝ်းၵႂႃႇတိူင်ႇၵႂႃႇလၢတ်ႈ ဢမ်ႇလႆႈၶႃႈ ဢမ်ႇတၼ်းၺွပ်းလႆႈ ဝႃႈၵူၼ်းၽိၼ်းၶႃႈၼေႃႈ။ သင်ၵႄႇႁၢႆဝႃႈ ၵႃးႁၢႆဝႃႈ ၶူဝ်းၶွင်ၼႂ်းႁိူၼ်းႁၢႆဝႃႈ ဢမ်ႇတၼ်းလႆႈၶႃႈ ဢမ်ႇတၼ်းလႆႈႁပ်ႉသုၼ်ႇလႆႈသုၼ်ႇပဵၼ်ဢိတ်း ဢမ်ႇတၼ်းၺွပ်းလႆႈၵူၼ်းႁၢႆႉပွၵ်ႈ။ ၼၼ်ႉၼႃႇၶႃႈ ၵွပ်ႈပိူဝ်ႈၶဝ် ၼင်ႇႁိုဝ်ႁဝ်းတေၵွတ်ႇတေၽၢၼ် ၼင်ႇႁိုဝ်ႁဝ်းတေမၢၵ်ႈမီးလီပဵၼ်ၼၼ်ႉ ၼင်ႇႁိုဝ်ႁဝ်းတေပဵၼ်ၶီႈၶႃႈၶဝ်တေႃႇၸူဝ်ႈၼၼ်ႉ ၼင်ႇႁိုဝ်ႁဝ်းတေဢမ်ႇသၢၼ်ၶတ်းၶဝ်လႆႈၼၼ်ႉ ၶဝ်တိုၼ်းၼိၵ်ႈၸၢၵ်ႈ ၶဝ်တိုၼ်းဢၼ်ၼၼ်ႉ ဢမ်ႇႁၼ်လီႁဝ်း ၶဝ်တိုၼ်းဢမ်ႇၶႂ်ႈပၼ်ႁႅင်းႁဝ်းၶႃႈၼေႃႈ။ မိူၼ်ၼင်ႇၸွမ်းႁႆႈၸွမ်းသူၼ် ၸွမ်းတႃႈၸွမ်းတၢင်းၼၼ်ႉၼႆႉ ၶဝ်ဢမ်ႇၽတ်ႉထၼႃႇ ၶဝ်ဢမ်ႇႁဵတ်းၶႃႈ။ ၶွင်ၵႃႉၶွင်ၶၢႆ ဢွၵ်ႇၼႂ်းႁႆႈၼႂ်းသူၼ်ႁဝ်း ၶဝ်ၵေႃႈဢမ်ႇႁပ်ႉၶၢႆပၼ် ၶဝ်ၵေႃႈဢမ်ႇ ဢၼ်ၼၼ်ႉပၼ်ၶႃႈၼေႃႈ။ ၶဝ်ၵေႃႈဢမ်ႇၸၢင်ႈၵႂႃႇတိူင်ႇၵႂႃႇလၢတ်ႈတီႈလႂ်ၶႃႈလူး။ ဢမ်ႇၶၢႆလႆႈၵေႃႈ ဢမ်ႇၶၢႆလႆႈၵူၺ်းႁဝ်းၶႃႈၼႃႇ။ မၼ်းဢမ်ႇမိူၼ်မိူင်းထႆးၶႃႈၼေႃႈ။ ပေႃးမိူင်းထႆးၼႆႉ ပေႃးဝႃႈၶၢႆဢမ်ႇလႆႈၼႆ မုၼ်းပိူၼ်ႈ ဢီႈၵႂႃႇႁႃရတ်ႉထပၢၼ်းၼေႃႈ။ ၼၼ်ႉၼႃႇၶႃႈ။ ၵေႃႈၵူၼ်းမိူင်းတႆးႁဝ်း ထုၵ်ႇလီႁူႉတူဝ်ယဝ်ႉၼႆၶႃႈၼေႃႈ။ ၵေႃႈ ၵူႈၸိူဝ်ႉၵူႈမဵဝ်း ပိူၼ်ႈသွၼ်လႅတ်းႁဝ်းမႃးၼမ်ၼႃႇယဝ်ႉၼႆၶႃႈၼေႃႈ။ ၵေႃႈမိူၼ်ၼင်ႇၶႃႈမႃးလၢတ်ႈမိူဝ်ႈၼႆႉၶႃႈၼေႃႈ၊ ႁူႉသေဢမ်ႇႁူႉသေ သင်ဝႃႈမီးတီႈၽိတ်းတီႈပိူင်ႈ သင်ဝႃႈဢမ်ႇထုၵ်ႇမႅၼ်ႈၸႂ်လၢႆၸိူဝ်ႉလၢႆမဵဝ်းၶႃႈၼေႃႈ၊ ၵေႃႈၶႃႈႁဝ်းဝူၼ်ႉလႆႈၸိူင်ႉႁိုဝ် ၵေႃႈၶႃႈႁဝ်းလၢတ်ႈၵႂႃႇၸိူင်ႉၼၼ်ၶႃႈၼေႃႈ။ ဢၢတ်ႇတေဢမ်ႇပဵၼ်ၶၼ်ႈပဵၼ်တွၼ်ႈၼႆၶႃႈၼေႃႈ၊ ၵွပ်ႈပိူဝ်ႈဝႃႈ ဢမ်ႇၸႂ်ႈၼၵ်ႉၶၢဝ်ႇၼႆၶႃႈၼေႃႈ၊ ပဵၼ်သဵင်ႁူဝ်ၸႂ်ၵူၼ်းမိူင်းၼႆၶႃႈၼေႃႈ။ ၵေႃႈၸွမ်းၼင်ႇတီႈႁူႉတီႈႁၼ် တီႈၵူႈဝၼ်းဝၼ်းၶႃႈၼေႃႈ၊ မၢင်ဢၼ်ၵေႃႈ တေပဵၼ်လၢႆဝၼ်းတီႈပူၼ်ႉမႃးၼႆၶႃႈၼေႃႈ၊ ၵေႃႈမႃးသိုပ်ႇတေႃႇတႆႇၶႆႈၼႄၵၼ်ၸိူင်ႉၼၼ်ၵူၺ်းၶႃႈၼေႃႈ။ သင်ဝႃႈမီးတီႈၽိတ်းတီႈပိူင်ႈၸိူင်ႉႁိုဝ်ၼႆၵေႃႈ ၽၢၵ်ႇတႆးၵေႃႉတႆးသဵဝ်ႇၶဝ် မွၵ်ႇလၢတ်ႈၶွမ်းမႅၼ်ႉမႃးပၼ်ၽွင်ႈၶႃႈၼေႃႈ၊ ၵေႃႈတေၶတ်းၸႂ်သိုပ်ႇႁဵၼ်းႁူႉ ၶတ်းၸႂ်သိုပ်ႇမႃးတွင်ႈတႆႇၶႆႈၼႄၵၼ်ထႅင်ႈၼႆၶႃႈၼေႃႈ။ ၵေႃႈယိၼ်းလီယိၼ်းၸူမ်းၵူႈၵေႃႉၶႃႈၼေႃႈ တီႈမႃးပၼ်ဢဵၼ်ပၼ်ႁႅင်းၼႆၶႃႈၼေႃႈ။ ဝၼ်းဢိတ်းဝၼ်းဢွတ်းၶႃႈၼေႃႈ မႃးရပၢႆးၶႂၢမ်းၼႂ်းဢူၵ်းၼႂ်းၸႂ်ၼႆၶႃႈၼေႃႈ။ ၵေႃႈယိၼ်းလီယိၼ်းၸူမ်းၵူႈၵေႃႉၶႃႈ၊ မႂ်ႇသုင်ၵူႈၵေႃႉၶႃႈၼေႃႈ။ ၵေႃႈမႂ်ႇသုင်ၶႃႈ၊ ၽၢၵ်ႇၵူတ်းလၢႆႉၵူတ်းသျႄးပႃးၼႆၶႃႈၼေႃႈ။ ၵေႃႈမႂ်ႇသုင်ၶႃႈၼေႃႈ။